ထၢမ်ဢၼ်လႂ်ၼႆႉ ဢမ်ႇၸၢင်ႈထၢမ်ဢၼ်လႂ်လူး။ ဢၵျွင်းဝႃႈ ၶၼ်ႇထႃႇလူင်ၼႆႉ ၽွၵ်ႈပျၢၼ်ႇယူႇသေႇသေႇ လူႉလႅဝ်သေႇသေႇၼႆႉ ဢၼိၵ်ႉၸၼႆႉ ၸင်ႇႁၼ်။ ၵူၺ်းၵႃႈ မၼ်းယဝ်ႉဝႆႉ ဢၼိၵ်ႉၸ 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 သၢမ်ပၢတ်ႈပွင်ယဝ်ႉ ပီးဝီ သဵင်ႈဝႃႈဝီ မၼ်းၼၼ်ႉၼႃႇ။ ပိူၼ်ႈလႆႈႁဵတ်းၼၼ် တုၵ်ႉၶတႄႉၼေႃႈ တုၵ်ႉၶႁႃႈပႃးတႄႉ ႁဝ်းတႄႉ တုၵ်ႉၶ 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 မၢင်ၼပ်ႉတုၵ်ႉၶ မၢင်ၼပ်ႉဢၼိၵ်ႉၸ မၢင်ၼပ်ႉတုၵ်ႉၶ ၵိုတ်းထႅင်ႈယဝ်ႉ ဢၼတ်ႉတ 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 ၼၼ်ႉတၼ်းဝႃႈ ဢၼတ်ႉတ တၼ်းဝႃႈ ဢၼတ်ႉတ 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 ၶႃႈၸဝ်ႈသုၵ်ႉၵေႃႈလႆႈၼင်ႈၵူၼ်ႈၼႃႇ ၸင်ႇႁၼ်တြႃး ႁၼ်မၼ်းၼပ်ႉၽႂ်းၽႂ်း ၸႂ်ႈ ၸင်ႇႁၼ်တြႃး ၸင်ႇဝႃႈ ၶၼ်ႇထႃႇဢသိဝႃႈၼႆ ၶၼ်ႇထႃႇတႄႉ ဢသိမီးယူႇႁိုဝ် ၺၢၼ်ႇဢတိၸင်ႇၶဝ်ႈ ၼႃႈဢမ်ႇလႄႇႁူဝ်ပူႇ ၼႃႈဢမ်ႇလႄႇႁူဝ်ပူႇ ဢမ်ႇၶဝ်ႈၵၼ် မႅၼ်ႈၼၼ်ၼႃႇ။ ပေႃးတီႈဝႃႈၼၼ် ထုင်းယူႇထုင်းၸႃႇ မိူဝ်ႈၵွၼ်ႇ ၸဝ်ႈသြႃႇႁဝ်း သႄႉဢဝ်မေႃးၼႆႉ သႄႉ ႁမ်ႉလႆႈဢၼ်ၸႅတ်ႈမၼ်း ဢီႈသင်ၵေႃႈ ၵုမ်ႇၺႃးဢၼ်တူႉလီလီ တီႈလဵဝ်ၼႆႉ တၵႃႇၶဝ် ၵဵဝ်ႇၼႆႉ ၼုင်ႈဢၼ်တူႉ ဝႃႈဢီႈသင်မႃး ဢၼ်တူႉၼၼ်ႉၼၼ်ႉ ဢၼ်တဵင်ႈႁမ်ႉ ၵၼ်ၺႃးပေႃး ႁႃႉ တြႃးၵေႃႈ ၵုမ်ႇၺႃးဢၼ်တူႉ ႁႃႉ ႁဵတ်းၵၢၼ်ၵုသူဝ်ႇၵေႃႈ ႁဵတ်းၵၢၼ်ဢၼ်တူႉဝႆႉ။